သိူဝ်ပၼ်ၶဝ်ႈသွႆးဝၢၼ်ၶႃႈပႃႈ။ ၸဝ်ႈသႅင် ၸွၵ်းပၼ်ၶဝ်ႈသွႆးတႆးၸွၵ်းၶႃႈ။ သွင်ၸွၵ်း ယႃႇပေသႂ်ႇၽွင်ဝၢၼ်လႄႈ ၸႃႇႁိဝ်ႉၼႃႇ။ သွင်ၸွၵ်းလႄႈ သႂ်ႇၸေးၸေးၶႃႈလႃႈ။ ဢႃႈ ဢၢႆႈၼွင်ႉ ႁၼ်ၵၼ်ႁိုဝ်ဢဝ် ပဵၼ်ႁိုဝ်လႃႇ ႁေႃႈလူတ်ႉႁေႃႈၵႃး ပဵၼ်ၵၢၼ်ႁႃတေႃႈလဵဝ်။ ဢေႃႈ ပေႃးဝႃႈၵူၼ်းႁေႃႈလူတ်ႉႁေႃႈၵႃးၼႆႉ တီႈလဵၼ်မွင်းႁဝ်းႁူႉၶႃႈၼႃႇ။ ထိုင်မိူဝ်ႈယူႇႁိူၼ်းၵေႃႈယူႇႁႄ ပေႃးၵမ်းၵေႃႈၵႂႃႇႁႄ ဢဝ်ၵႂႃႇမႃး ပဵၼ်ၵၢၼ် လႆႈဝႃႈ တီႈလဵၼ်မွင်းႁဝ်းၶႃႈလႃႇ ပဵၼ်ၵၢၼ်ယူႇၶႃႈ။ ၵၢၼ်ၼႆႉပဵၼ်ၼႃႇၼႃႇယဝ်ႉ ၵၢၼ်ႁိူၼ်းၵၢၼ်ယေးၼၼ်ႉၼႃႇ ၵၢၼ်ႁဵတ်းၶဝ်ႈႁဵတ်းၽၵ်း ၵၢၼ်ၸၢႆႇၵၢတ်ႇသိုဝ်ႉၽၵ်းႁိူဝ်ႇ ၶႆႇၵႆႇဝႃႈ မၢၵ်ႇၶိူဝ်ဝႃႈ မိူဝ်ႈၼႆႉ ပီႈလူဝ်းသူ မေးၵဝ်ၵေႃႈ ႁၢမ်ႈလုၵ်ႉၵႂႃႇၵႃႉၶၢႆလူင်းမႃးဝႃႈ ၵဝ်လႆႈယူႇႁိူၼ်းၼႆႉႁဵတ်းၼၼ်ႉၼႃႇ လႆႈယူႇႁိူၼ်းၼႆႉႁဵတ်းၶဝ်ႈႁဵတ်းၽၵ်း ဢၢင်ႈဝၼ်းတၢင်းဝၼ်း ဢွၵ်ႇသွင်ႇၾႆးလႆႈ မီးလုၵ်ႈၵေႃႈ ဢမ်ႇလႆႈလွင်ႈ မီးလုၵ်ႈယိင်း သမ်ႉယူႇၼႂ်းႁွင်ႈၼႂ်းၶၢၼ်း တင်းဝၼ်းတင်းဝၼ်း ဢမ်ႇဢွၵ်ႇ တီႈလၢႆႈ တီႈလၢႆႈၽူင်းၶဝ် ဝႃႈငိုၼ်းၽူင်းမူတ်း သမ်ႉပေႃးလူဝ်ႇဝႃႈ ဢူႈဢိူဝ်ႈငိုၼ်း မႄႈငိုၼ်း သမ်ႉပေႃးလူဝ်ႇသႂ်ႇပၼ် ယဝ်ႉတူၺ်းၽူင်းယဝ်ႉလၢႆလၢႆ ဢမ်ႇတူၺ်းလၢႆလၢႆ ၼႂ်းၽူင်းၼၼ်ႉ ပိူၼ်ႈၶၢႆသင်သမ်ႉ သင်ႇသိုဝ်ႉ သင်ႇသိုဝ်ႉ ပဵၼ်ႁေႃႇပဵၼ်ၸွၵ်းၽႅဝ်မႃး ဢူႈမႄႈလႆႈၸၢႆႇပၼ် ၼႃႇထိုင်ၼႃႇဝႃႈၵေႃႈ ဢမ်ႇထွမ်ႇ ၸႂ်ႉႁဵတ်းသင်ၵေႃႈ ဢမ်ႇႁဵတ်း။ တေၸၢင်ႈႁဵတ်းႁိုဝ်လႃႇ။ မီးလုၵ်ႈၸၢႆး ပေႃးႁိူၼ်းၵႂႃႇ တၢင်းၶိုၼ်း တၢင်းၶိုၼ်း လိုၵ်ႉလိုၵ်ႉၸွင်ႇမႃး ၵမ်းၵႃႈၵၢတ်ႇၶူဝ်း ပလိတ်ႉဝႃႈ ၵမ်းပေႃးမႃးႁိူၼ်းၵေႃႈ ပိၵ်ႉၽၵ်းတူၵလိူင်ႉ ယူႇၼႂ်းႁွင်ႈ ဢွၵ်ႇၼၼ်ႉၵေႃႈ လၢႆႈၵွၼ်ႇၼေႃႈ လၢႆႈသင် လၢႆႈၵဵမ်းဢႃႈ ႁဵတ်းမႃး ဢမ်ႇၵႂႃႇတေႃႇ မဵဝ်းဢၼ်ပိူၼ်ႈတေႃႇလွင်းၽၢႆႉၵၼ်ၼႂ်းၽူင်းထႅင်ႈႁေ ပေႃးငိုၼ်းၽူင်းမူတ်းမႃးၼၼ်ႉၵေႃႈ မႃးယွၼ်းငိုၼ်းထႅင်ႈ။ ပေႃးၵႂႃႇၶမ်ႈ ၵႂႃႇၶိုၼ်းပွၵ်ႈမႃး ဢၢႆလဝ်ႈ ဢၢႆလႅၼ်းယႃႈ သလိၵ်ႈ ပေႃးသိင်ႇႁႃသဵင်ႈ ၼႆႉတေႁဵတ်းမႃး မေႃဢူမ်ပူႇႁေ မေႃလုတ်ႇသလိၵ်ႈႁေ မေႃၵိၼ်လဝ်ႈႁေ ႁဵတ်းၼႆၼႃႇ မီးလုၵ်ႈၵေႃႈ လူမ်ႉလႆႈလွင်ႈ ဢမ်ႇလႆႈလွင်ႈ ၵူၼ်းလီႁေၵေႃႈဝႆႉ ဢၢႆႈၼွင်ႉၶႂ်ႈႁူႉ ဢူႈမႄႈလၢတ်ႈၵေႃႈ ဢမ်ႇထွမ်ႇ ပွင်ႉပွင်ႉထႃႉထႃႉ ႁႅမ်ၵေႃႈလႆႈတၢင်းၵူၼ်ႈ လႃႇၵေႃႈလႆႈတၢင်းႁိူဝ်ႉၵူၺ်းၼႃႇ တေၸႃႉႁိုဝ် ဢၢႆႈၼွင်ႉ။ လုၵ်ႈၸၢႆးၶႃႈတႄႉ ၵူၼ်းလီဢိူဝ်ႈ။ ႁႃး ၵၢမ်ႇလီဢိူဝ်ႈ ပေႃးမီးလုၵ်ႈၵူၼ်းလီ ၸွင်ႇမေႃလဵၼ်ႈၽူင်း တင်းၶမ်ႈတင်းၶိုၼ်း။ မေႃ ၸွင်ႇၵႆႉယွၼ်းငိုၼ်းၸၢႆႇ။ ဢေႃႈ ၼၼ်ႉၵေႃႈ ဢမ်ႇမေႃၶႃႈ။ ၸွင်ႇမေႃဢူမ်ပူႇ ၵိၼ်လဝ်ႈ လုတ်ႇလႅၼ်းယႃႈ။ မေႃ မေႃ။ ႁိူဝ်ႉ ၵူၼ်းလီတႄႉၼေႃႈ။ မီးလုၵ်ႈၸၢႆးၵူၼ်းလီၸိူင်ႉၼႆတႄႉ ဢူႈမႄႈၸႂ်သိူဝ်း။ ယွၼ်းထၢမ်တူၺ်းလူး ဢသၢၵ်ႈလုၵ်ႈၸၢႆး ဢၢႆႈၼွင်ႉႁမ်ႉ မီးၵႃႈႁိုဝ်ဢဝ်လႃႇ။ ပေႃးဝႃႈ ထႅင်ႈဝူင်ႈတေမႃးတႄႉ မၼ်းတေတဵမ် 6 လိူၼ်ၶႃႈယဝ်ႉ။ တေတဵမ် 6 လိူၼ်ၵူၺ်းၼႆႁႃႉ။ မၼ်းႁိုဝ်တေၸၢင်ႈမေႃႁဵတ်းသင် တၢႆလႃႈ။ No, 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 no. Oh, he tried it.